မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃး ဝၢၼ်ႈမိူင်းဢမ်ႇမီးၶိုဝ်ႇမီးပႄႇ ဢၼ်ၼႃႇလိူဝ်ႁႅင်းၵေႃႈ ယႃႈမဝ်းၵမ်လိူင်ႇၽႄႈၼမ်မႃးႁႅင်း။ ၸွမ်းႁၢၼ်ႉလဝ်ႈ KTV ၸိူဝ်းၼႆႉၵေႃႈ လႆႈႁၼ်မီးၵူၼ်းသိုဝ်ႉၶၢႆလိူင်ႇၼမ်တႄႉတႄႉ။ လွင်ႈၼႆႉႁဵတ်းႁႂ်ႈၵူၼ်းၼုမ်ႇၶဝ် ၽိင်ႈယၢမ်ႈလူႉမႃးတင်းၼမ်။ ပေႃးဝႃႈ KTV တႄႉ မၼ်းမီးၵူႈတီႈယဝ်ႉၶႃႈ၊ ၶဝ်ၶၢႆၵိုၵ်းၸွမ်းၵမ်းလဵဝ်ၶႃႈ ယႃႈမဝ်းၵမ်ၵေႃႈ။ ဢၼ်တႃႁၼ်တႄႉၵေႃႈ ႁၼ်ႁူင်းၵေႃႇၵၢႆၶဝ် ၶဝ်ၵေႃႇသၢင်ႈဝႆႉၸိူင်ႉၼၼ်ၼႃႇၼေႃႈ။ ႁၼ်လူတ်ႉၵႃး မီးယူႇၼႂ်းဝၢင်းၶဝ်တႃႇသေႇၼႆႉ ၵူၼ်းလူင်ၵေႃႈ ၶဝ်ႈၶဝ်ႈဢွၵ်ႇဢွၵ်ႇတႃႇသေႇၼၼ်ႉၼႃႇၼေႃႈ။ တႄႉတေႃႈ မၼ်းလဵၼ်ႈတႃႉၶႃႈ လဝ်ႈဢႃႈ ယႃႈဢႃႈ ၵႃႈပဵၼ်ယႃႈမဝ်းၵမ်ၼႆႉၵေႃႈ ၶႂ်ႈဝႃႈပႃးၸီးမဵဝ်းၶႃႈ။ ဝၢၼ်ႈလူင်ၼႆႉ လုၵ်ႈဢွၼ်ႇၼႆႉ မၼ်းလႆႈမီးယူႇသၢမ်ၵိူင်းၸိူင်ႉၼၼ်ၼႃႇ။ ၼိုင်ႈၼႆႉ လဵၼ်ႈၵႂႃႇၵိူင်းယႃႈ ၵိူင်းၽိၼ်ႇ၊ သွင်ၼႆႉ လဵၼ်ႈၵဵမ်းၼႃႇ သလွၵ်ႉၵဵမ်းၸိူင်ႉၼၼ် ထူၼ်ႈၼႃႇ။ ယဝ်ႉၵေႃႈ ထႅင်ႈၸုမ်း မၼ်းလႆႈပဵၼ်ၸုမ်းဢၼ်လႄႇမူၼ်ႈ KTV ၵႂႃႇၽၢႆႇၵႃႇမႃႉၼၼ်ႉၼႃႇ ၼမ်ၼႃႇ ဝႃႈလႆႈၼပ်ႉလႆႈမူၼ်ႈၼႃႇ တႄႉ တင်းမိူင်းႁဝ်းၼႃႇ မႃးဢွၼ်ႇသၢဝ်ဢွၼ်ႇ မႃးယဝ်ႉၵေႃႈ ၵႂႃႇႁႃၼွၼ်းၸွမ်းၵၼ် ၸွမ်းယုမ်ႇၸွမ်းယွမ်ႇ ၸွမ်းၼမ်ႉႁွင်ႈၼႆႉ ၼမ်ပိတ်ႉၸႂ်ဝႃႈ။ ယႃႈမဝ်းၵမ်ဢၼ်လိူင်ႇၽႄႈၼမ်ၼႂ်းဝၼ်းမိူဝ်ႈၼႆႉ မီးဝႆႉလၢႆၸိူဝ်ႉလၢႆသႅၼ်း။ ၽွၼ်းတုမ်ႉယွၼ်ႈဢၼ်မႃးၸွမ်းတၢင်းလင်ၵေႃႈ ပဵၼ်ၼၢင်းယိင်းလႄႈၵူၼ်းၼုမ်ႇ။ ၵမ်ႈၽွင်ႈ ထိုင်တီႈလႆႈလူႉသုမ်းသၢႆၸႂ်ၵေႃႈမီး။ မၼ်းတေၵႂႃႇၵွင်ႉၵၢႆႇၵၼ် သဵင်ႈသဵင်ႈၶဝ်ၼေႃႈ။ လွင်ႈပုၼ်ႈမုၼ်းတီႈၼႂ်းတူင်ႇဝူင်းႁဝ်းသေဢမ်ႇၵႃး ယဝ်ႉၵေႃႈ လွင်ႈၵၢၼ်ပၢႆးမိူင်းၸိူဝ်းၼႆႉၼႆၵေႃႈ ဢမ်ႇၶဝ်ႈၸႂ်ယဝ်ႉ။ ဢၼ်ၼႆႉၵေႃႈ သမ်ႉမႃးႁႃၵဝ်ထႅင်ႈမဵဝ်းၼႆတႄႉ မၼ်းတိုၵ်ႉၵၼ်ႁႅင်းႁႅင်းဢေႃႈ။ ၼၢင်းယိင်းၼႆႉသမ်ႉဢေႃႈ ၼၢင်းယိင်းၼႆႉဢေႃႈ ၵမ်ႈၽွင်ႈၼႆႉသမ်ႉဝႃႈ ပေႃးဝႃႈသထေးၵွင်ႉ မီးတႆးၵေႃႉ ႁွင်ႉၵႂႃႇၵိၼ်ယူႇၼႆ ၵိၼ်ၼႆႉ ဢၼ်ပဵၼ်ႁႅင်းတၢႆၵၼ်ၼႆႉၵေႃႈ မီးတင်းၼမ်။ ၶႂ်ႈပဵၼ်ၼၢင်းယိင်းၵူၺ်း ၵူၼ်းၸၢႆးတမ်ႇသူတၢႆ။ ယၢမ်းလဵဝ် ယႃႈမဝ်းၵမ်ၸိူဝ်းၼႆႉ မီးၶၢႆဝႆႉၵႃႈၶၼ်ထုၵ်ႇ။ ၾၢႆႇပလိၵ်ႈၽူႈမီးပုၼ်ႈၽွၼ်းၸိူဝ်းၼႆႉၵေႃႈ ဢမ်ႇလူင်းမိုဝ်းၸွႆႈထႅမ်ၵွတ်ႇလၢင်ႉပႅတ်ႈတႄႉတႄႉ။ 5000 ၼႆႉ လႆႈ 13 မဵတ်ႉဝႃႈ။ ယႃႈမႃႉလၢႆလၢႆဝႃႈ။ ၵမ်းၼႆႉ ပေႃးမီးၵူၼ်းၵိၼ်ယႃႈ မႃးၸွမ်းႁူဝ်ၼႃးၼႆႉ ၼမ်ၼႆၵေႃႈ လူတ်ႉၵေႃႈမေႃႁၢႆ ၶူဝ်း ႁႆႈၶူဝ်းသူၼ်ၵေႃႈႁၢႆ သဵမ်ၵေႃႈႁၢႆဢႃႈ။ ပေႃးဝႃႈၶဝ်မႃးၼမ် ယႄးတႄႉ ၺွပ်းလႆႈၵေႃႈ 2-3 ဝၼ်း ပွႆႇၶိုၼ်းဢဝ် ယွၼ်းငိုၼ်းၵေႃႈ ပွႆႇၶိုၼ်းၼႃႇ။ ဢဝ်ဢႃႈ တူၵ်းထွင်ႉ။ တႄႇဝႃႈ လၢႆးလၢႆးၵႄႈၼႆႉ လုၵ်ႉပၼ်ပိုၼ်ႉႁူႉ လုၵ်ႉပၼ်ပၢင်သွၼ်ၶဝ် ၼမ်ၼမ်ၼၼ်ႉလႄႈၼေႃႈ။ ပွႆႇဝႆႉတႄႉ ဢမ်ႇပဵၼ်ဢေႃႈ။ ၽွင်းပီ 2025 ပူၼ်ႉမႃးၼႆႉၵူၺ်း ၼႂ်းမိူင်းတႆး မီးၵူၼ်းလူႉသဵင်ႈသၢႆၸႂ် ယွၼ်ႉၸႂ်ႉတိုဝ်းယႃႈမဝ်းၵမ် ၸွမ်းႁၢၼ်ႉ KTV မီးဢမ်ႇယွမ်းႁႃႈၵေႃႉ။ ၼႂ်းၼၼ်ႉ ပႃးၼၢင်းယိင်းသၢဝ်တႆး ပွတ်းဝဵင်းမိူင်းၼၢႆး၊ ၵႃလိ၊ မိူင်းပၼ်ႇ လႄႈ မိူင်းယႆ ၸိူဝ်းၼႆႉ။ ၽွင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵူၼ်းႁဵတ်းၵၢၼ်ၽိတ်းမၢႆမီႈ ၵႃႉၶၢႆယႃႈမဝ်းၵမ်လိူင်ႇၼမ် ႁၢၼ်ႉ KTV ၸိူဝ်းၼႆႉၵေႃႈ ဢဝ်ၶေႃႈတူၵ်းလူင်းၵၼ်တင်းၽူႈမီးဢႃႇၼႃႇၼႂ်းပိုၼ်ႉတီႈသေ ပိုတ်ႇႁၢၼ်ႉၵႃႉၶၢႆ သႂ်ႇပႃးယႃႈမဝ်းၵမ်ဝႆႉတင်းၼမ်။ ယွၼ်ႉၼၼ် တႃႇတေၽဵဝ်ႈမူၺ်ႉယႃႈမဝ်းၵမ်ၼႆႉ ယၢမ်းလဵဝ် ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇၸၢင်ႈၸႂ်ယႂ်ႇၽႂ် လိူဝ်သေတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။